တိုဝ်းၵမ်ၵဝ်ၼႆႉ မီးၸဝ်ႈၵူၺ်းယဝ်ႉ။ ပုတ်ႈႁပ်ႉဢဝ်ၵျွင်းသင်ႇၶၢမ်းၵဝ်ၼႆႉလႃႈ။ ၸဝ်ႈႁဝ်းမီးမဵတ်ႉတႃႇၼိူဝ်ၶႃႈၼမ်တႄႉတႄႉ။ ၵူၺ်းၵႃႈ ၶႃႈမီးမၢင်လွင်ႈၼႂ်းၸႂ်။ လၢတ်ႈလႄႈ လၢတ်ႈၵမ်းလဵဝ်လႄႈ ယႃႇၶမ်ၸႂ်။ သြႃႇႁဝ်းၶႃႈ၊ ၶႃႈၶႂ်ႈဢွၵ်ႇတီႈမုၵ်ႉၸုမ်း။ ၶႃႈဢမ်ႇမီးတၢင်းသိူဝ်း ဢၼ်လႆႈမီးသြႃႇၸိူင်ႉၸဝ်ႈႁဝ်း။ ၸဝ်ႈႁဝ်းဢမ်ႇထၢမ်ဝႃႈ ယွၼ်ႉသင်လႄႈ ၶႃႈလၢတ်ႈၸိူင်ႉၼႆ။ ၵဝ်ႁွတ်ႈထိုင်ၸၢၼ်ႇသမႃႇပၢတ်ႈ ၸၼ်ႉၸဵတ်းယဝ်ႉ။ ၵဝ်ႁူႉလွင်ႈၼႆႉလီယူႇ လႄႈ ၵဝ်ၵေႃႈလႆႈသွၼ်တၢင်းႁူႉဢၼ်ၼႆႉပၼ်ၸဝ်ႈၵႂႃႇယဝ်ႉ။ ၺၢၼ်ႇတၢင်းႁူႉၸဝ်ႈၼႆႉ တေၵႂႃႇလႆႈၵႆလိူဝ်သေၼႆႉထႅင်ႈ ၸၢၼ်ႇၸၼ်ႉပႅတ်ႇ ဢမ်ႇၼၼ် ၵႆသေၼၼ်ႉ။ သြႃႇႁဝ်းၶႃႈ၊ ပေႃးၼၼ် သြႃႇႁဝ်းၸွႆႈၸီႉတၢင်းပၼ်ဢိတ်းၼိုင်ႈၶႃႈလူး။ မီးၽႂ်ဢၼ်တေသွၼ်ပၼ်ၶႃႈ ႁႂ်ႈၶဝ်ႈထိုင်ၸၢၼ်ႇၸၼ်ႉပႅတ်ႇလႆႈ။ ၸဝ်ႈတေလႆႈဢွၵ်ႇၶၢဝ်းတၢင်း ၵႂႃႇတီႈတိူင်းမၵထႃႉ။ ၸဝ်ႈယသေႉလူင် ဢုတၵမႁႃႇမုၼိ မၼ်းၸဝ်ႈၸၢင်ႈၸၼ်ဢဝ်ၸဝ်ႈထိုင်ၵႂႃႇလႆႈတီႈၸၼ်ႉသုင်လိူဝ်သေၼႆႉထႅင်ႈ။ သြႃႇႁဝ်းၶႃႈ၊ ပေႃးဝႃႈၶႃႈႁူႉလႆႈထိုင်ၸၼ်ႉၼၼ်ႉ ပေႃးၼႆတႄႉ